ၶေႃႈႁၢမ်ႈယွၼ်းသူး မိူဝ်ႈဝႆႈၽြႃး ဢၼ်ႁဝ်းထုၵ်ႇလီႁူႉဝႆႉၶႃႈ။ ၶေႃႈႁၢမ်ႈယွၼ်းသူး တႅၼ်းတီႈသူတေတဵမ်ထူၼ်ႈ ၵူၺ်းၵႃႈ လႆႈထူပ်းငႅၼ်းလွင်ႈသုၵ်ႉသၵ်ႉတႅၼ်း။ ၶေႃႈႁၢမ်ႈဢၼ်ၵူၼ်းမိူဝ်ႈၵွၼ်ႇႁၢမ်ႈဝႆႉ မိူဝ်ႈႁဝ်းဝႆႈၽြႃး ၶႂ်ႈႁဝ်းလႆႈႁူႉၵၼ်ၶႃႈ။ ဢၼ်ႁဝ်းဢမ်ႇထုၵ်ႇလီႁဵတ်းလႄႈ ယွၼ်းသူးမိူဝ်ႈဝႆႈၽြႃး။ ၼိုင်ႈ၊ ဢမ်ႇယွၼ်းသူးႁႂ်ႈတိူဝ်ႉထီႇတိူဝ်ႉၶႄး ႁိုဝ်မၢၵ်ႈမီးသင် ယွၼ်းလႆႈယဝ်ႉ ၽြႃးပဵၼ်ၸဝ်ႈပၼ် ၵမ်ႇၽႃႇၼႆႉ တေဢမ်ႇမီးၵူၼ်းၽၢၼ် ႁိုဝ်တေပဵၼ်ၵူၼ်းမီးၵၼ်မူတ်း။ သင်တေယွၼ်းသူး ၶႅၼ်းတေႃႈ ႁႂ်ႈယွၼ်းပၼ်တူဝ်ၵဝ်ႇလႄႈ ၵူၼ်းတင်းသဵင်ႈ မီးသတိပိင်ႇၺႃႇ ႁူႉလွင်ႈၽိတ်းထုၵ်ႇလီမိူၵ်ႈ။ ယွၼ်းႁႂ်ႈမီးၸႂ်မဵတ်ႉတႃႇတေႃႇတူဝ်ၵဝ်ႇလႄႈ ယွၼ်းႁႂ်ႈတူဝ်မီးၸႂ်တင်းသဵင်ႈ ယႃႇလႆႈမီးဝူတ်ႈၵၢမ်ႇတေႃႇၵၼ်။ ယွၼ်းႁႂ်ႈမီးလွင်ႈလီ လႄႈ လွင်ႈႁတ်းႁၢၼ် တႃႇတေႁဵတ်းလွင်ႈလီ ဢဝ်ပေႉၸႂ်ဢၼ်တႅမ်ႇ ဢၼ်တေၵေႃႇဝူတ်ႈၵၢမ်ႇၼၼ်ႉ ပၼ်တူဝ်ၵဝ်ႇလႄႈပိူၼ်ႈ မိူၼ်ၼႆတေလီလိူဝ်ၶႃႈ။ သွင်၊ ဢမ်ႇယွၼ်းႁႂ်ႈပူၼ်ႉၽီႁၢႆႉ မၢႆထိုင် ၽူႈဢၼ်ၵျၢင်ႉၵၼ်တြႃး။ သင်ပူၼ်ႉၽီႁၢႆႉ တေပႆသဵၼ်ႈတၢင်းပုတ်ႉထလႆႈၸိူင်ႉႁိုဝ်။ မိူၼ်မိူဝ်ႈၵႂၢမ်းဢၼ်ဝႃႈ ဢမ်ႇထူပ်းလွင်ႈႁၢႆႉ တေဢမ်ႇၺႃးတၢင်းလီ။ ထူပ်းၽီႁၢႆႉ ႁိုဝ်မၢႆထိုင်လွင်ႈယၢပ်ႇ မိူဝ်ႈၵျၢင်ႉၵၼ်တြႃးၼၼ်ႉယဝ်ႉ တေမိူၼ်ၼင်ႇၽီႁၢႆႉ မီးပုၼ်ႈၽွၼ်း တႃႇတေမႃးၸၢမ်းႁဝ်းၼၼ်ႉယဝ်ႉ။ ထူပ်းၽီႁၢႆႉပွၵ်ႈၼိုင်ႈၵေႃႈ ပဵၼ်ၵၢၼ်သၢင်ႈပႃႇရမီႇထႅင်ႈၸၼ်ႉၼိုင်ႈ။ သၢမ်၊ ဢမ်ႇယွၼ်းႁႂ်ႈဢမ်ႇမီးတၢင်းပဵၼ် ယွၼ်ႉမၼ်းပဵၼ်ၵႂႃႇဢမ်ႇလႆႈၶႃႈ။ ၵူၼ်းႁဝ်းယူႇၸွမ်းထၢတ်ႈသီႇမဵဝ်း လိၼ် ၼမ်ႉ လူမ်း ၾႆး ပႃးထႅင်ႈ ၼီႈ ဝူတ်ႈ ၵၢမ်ႇ တေႁဵတ်းႁိုဝ်ပူၼ်ႉတၢင်းပဵၼ်ၶႆႈၸဵပ်း ပဵၼ်ၵႂႃႇဢမ်ႇလႆႈၶႃႈ။ သင်ဢၢပ်ႇၼမ်ႉမုၼ်း ႁႂ်ႈပူၼ်ႉၶေႃႉ ၸွႆႈႁႂ်ႈႁၢႆၽေးတၢင်းပဵၼ် ႁၢႆပေႃးၼႆ တေမီးႁဵတ်းသင်ၶႃႈ ႁူင်းယႃယႃ။ သီႇ၊ ဢမ်ႇယွၼ်းႁႂ်ႈၵူႈလွင်ႈလွင်ႈတဵမ်ထူၼ်ႈ မိူၼ်ၵၢင်ၸႂ်ၵူၼ်း ၽူႈဢၼ်ၵျၢင်ႉၵၼ်တြႃး တေႁဵတ်းၵၢၼ်သင်ၵေႃႈငၢႆႈ တဵမ်ထူၼ်ႈမိူၼ်ၵၢင်ၸႂ် တေယဵၼ်းပဵၼ်လွင်ႈသုၵ်ႉသၵ်ႉ။ ၼႂ်းၵၢၼ်ၵျၢင်ႉၵၼ်တြႃး တၢင်းၶႆႈတဵမ်ထူၼ်ႈ ႁိုဝ်လွင်ႈသုၵ်ႉသၵ်ႉ ၶွင်ၵၢၼ်ၵျၢင်ႉၵၼ်တြႃး တဵမ်ထူၼ်ႈ ႁိုဝ်ၽိတ်းပိူင်ႈၼၼ်ႉ ၵူႈလွင်ႈလွင်ႈ မီးတီႈမႃးၽွၼ်းၵၢမ်ႇ ပဵၼ်ႁိုဝ်ၵၼ်ၽွင်ႈၶႃႈ။ လွင်ႈတၢင်းဢၼ်ႁဝ်းလႆႈမႃးပိုၼ်ၽႄႈမိူဝ်ႈၼႆႉ တေမီးၽႂ်လၢႆၵေႃႉ ဢၼ်လႆႈၸႂ်ယွၼ်းသူးမိူဝ်ႈဝႆႈၽြႃး ၵူၺ်းၵႂႃႇႁဵတ်းမိူၼ်သီႇၶေႃႈ ဢၼ်ႁၢမ်ႈ ဢၼ်ႁဝ်းလႆႈဢဝ်မႃးလၢတ်ႈၼႄမိူဝ်ႈၼႆႉၶႃႈ။ လီတေယဵၼ်းပဵၼ်လွင်ႈသုၵ်ႉသၵ်ႉၵႂႃႇ ဢမ်ႇႁူႉတူဝ်ၶႃႈ။ ပဵၼ်သင်လႄႈ ႁၢမ်ႈၼၼ်ႉႁၢမ်ႈၼႆႉဝႆႉတင်းၼမ် ႁဵတ်းႁႂ်ႈသူလႆႈႁူႉ ၽႂ်ၵေႃႈႁဵတ်းၸေႃႈလွင်ႈဢၼ်ႁၢမ်ႈယူႇ ဢမ်ႇႁူႉတူဝ်။ ပေႃးထၢမ်ဝႃႈ ၸွင်ႇၽိတ်းယူႇႁိုဝ် ၵႂၢမ်းတွပ်ႇၵေႃႈ တေၽိတ်းတီႈဢၼ်ဢမ်ႇႁူႉၼႆယဝ်ႉၶႃႈ။ ၵူၺ်းသင်ႁူႉဝႃႈၽိတ်းယဝ်ႉသေ ႁဵတ်းၵေႃႈတေၽိတ်းတဵမ်တဵမ်။ ဢၼ်တႄႉမၼ်း လွင်ႈၸိူင်ႉၼႆ ပဵၼ်လွင်ႈယုမ်ႇယမ် ၵေႃႈယူႇတီႈၽႂ်တေယုမ်ႇယမ် လူၺ်ႈလွင်ႈၽၢင်ႉယူႇ ၸွင်ႇၽၢင်ႉၸေႃႈယူႇၶႃႈႁိုဝ် ဝႃႈၵူၼ်းမိူဝ်ႈၵွၼ်ႇ ယုမ်ႇဢီႈသင်ၵေႃႈ တေမီးၽွၼ်းလွင်ႈတၢင်းမၼ်းတႃႇသေႇ။ ပဵၼ်ယွၼ်ႉၶဝ်ယူႇမႃးဢွၼ်တၢင်းႁဝ်း ပေႃးၼၼ် ယုမ်ႇဝႆႉၵေႃႈ ဢမ်ႇလႆႈလူႉသုမ်းဢီႈသင် ဢမ်ႇၸႂ်ႈႁႃႉ။ ဝၼ်းသိၼ် ႁၢမ်ႈလၢတ်ႈၵႂၢမ်းလိူင်ႇ၊ ဝၼ်းသိၼ် ႁၢမ်ႈၶႃႈတူဝ်ၸႂ် ႁိုဝ်ပႃးတင်းဝၼ်းသိၼ် တေဢမ်ႇလႆႈႁွမ်းသွင် ၸႂ်ႈႁိုဝ်ဢမ်ႇ။ ဝၼ်းသိၼ် ႁိုဝ်ဝၼ်းထမ်ႇမသဝၼႃႇ မိူဝ်ႈၵွၼ်ႇတေႃႇထိုင်တႃႇလဵဝ် ပဵၼ်ဝၼ်းဢၼ်ႁႂ်ႈၵူၼ်းၸၢဝ်းပုတ်ႉထသႃႇသၼႃႇ လႆႈၵမ်သိၼ်ၵႂႃႇၵႂၢင်ႈ ႁဵတ်းၵုသူဝ်ႇ လႄႈ မီးၶၢဝ်းယၢမ်းလႆႈထွမ်ႇတြႃး လႆႈၵမ်သိၼ်ပႅတ်ႇ ၼႂ်းဝၼ်းၼႆႉ။ ၵူၼ်းၼႂ်းၸၢဝ်းပုတ်ႉထသႃႇသၼႃႇ သွၼ်ဝႃႈ ဝၼ်းသိၼ် ဢမ်ႇထုၵ်ႇလီႁဵတ်းဝူတ်ႈၵၢမ်ႇသင် ႁိုဝ်ဝၼ်းသိၼ်မိူဝ်ႈၵွၼ်ႇ ႁႂ်ႈပဵၼ်ဝၼ်းလိုဝ်ႈၵၢၼ် ပုၼ်ႈတႃႇၵၢၼ်မၢင်လွင်ႈ ဢၼ်ယူႇၼႂ်းႁူင်းၵၢၼ် ႁႅမ်သတ်း ႁိုဝ် ပေႃႈၵႃႉမႄႈၵႃႉ ယူႇၼႂ်းၵၢတ်ႇ ႁႂ်ႈလႆႈၸႂ်ႉဝၼ်းၼႆႉ ပဵၼ်ၵၢၼ်ၵိုတ်းလိုဝ်ႈ ႁႅမ်တူဝ်ၸႂ် ႁိုဝ် ၵၢၼ်ႁဵတ်းၽိတ်းသိၼ်ႁႃႈ။ ယွၼ်ႉယုမ်ႇယမ်ဝႃႈ သင်ႁဵတ်းလွင်ႈၸိူဝ်းၼႆႉ ၼႂ်းဝၼ်းသိၼ်ၵေႃႈ ယိင်ႈပဵၼ်ၵၢၼ်ႁဵတ်းဝူတ်ႈၵၢမ်ႇ ထႅင်ႈသွင်ပုၼ်ႈၼၼ်ႉၶႃႈ။ ၵူၼ်းမိူဝ်ႈၵွၼ်ႇ ပၼ်ၽၢင်ႉမၢင်လွင်ႈ ႁၼ်ၽွၼ်းတႂ်ႈတႃ မၢင်လွင်ႈ တေပဵၼ်လွင်ႈယုမ်ႇယမ်။ ႁဝ်းမႃးတူၺ်းၸွမ်းၵၼ်ဝႃႈ ၼႂ်းဝၼ်းသိၼ် ဢၼ်ႁဝ်းဢမ်ႇထုၵ်ႇလီႁဵတ်း မီးသင်လၢႆလၢႆၽွင်ႈၶႃႈ။ ႁဝ်းဢမ်ႇထုၵ်ႇလီႁဵတ်းဝူတ်ႈၵၢမ်ႇ ၵူႈလွင်ႈလွင်ႈ။ သင်ၽႂ်ၵမ်သိၼ်ႁႃႈယူႇၵေႃႈ ႁႂ်ႈႁဵတ်းၸွမ်းသိၼ်ႁႃႈၼၼ်ႉယဝ်ႉ။ ဝၼ်းသိၼ်ပဵၼ်ဝၼ်းတီႈဢၼ်ၵဵဝ်ႇၶွင်ႈၸွမ်းပုတ်ႉထသႃႇသၼႃႇ။ ပေႃးၸိူင်ႉၼၼ် ၵၢၼ်ႁဵတ်းဝူတ်ႈၵၢမ်ႇ ၵူႈလွင်ႈလွင်ႈ ဢမ်ႇထုၵ်ႇလီႁဵတ်းတႄႉ ၵူၺ်းထုၵ်ႇလီႁဵတ်းလွင်ႈလီ တူဝ်ၸႂ်လီလႄႈ ၵႂၢမ်းလၢတ်ႈလီ။ ဝၼ်းသိၼ် တေဢမ်ႇလႆႈမီးၵၢၼ်လမ်ႇလွင်ႈ ၵူႈလွင်ႈလွင်ႈ။ ပဵၼ်သင်လႄႈ တေလႆႈႁၢမ်ႈၼႂ်းဝၼ်းသိၼ် ၵေႃႈပဵၼ်ယွၼ်ႉ မိူဝ်ႈၵွၼ်ႇၼၼ်ႉ ဝၼ်းသိၼ်ပဵၼ်ဝၼ်းဢၼ်ၵူၼ်းမၢၼ်ႈတေလႆႈၵႂႃႇၵွင်းႁဵတ်းၵၢၼ်လီၵုသူဝ်ႇ ၵၢၼ်မီးၵၢၼ်လမ်ႇလွင်ႈ မိူၼ်ပၢင်ၶႅၵ်ႇ ယွၼ်ႉၵူၼ်းတေၵႂႃႇၵွင်းဢေႇလူင်းတင်းၼမ် မၼ်းမိူၼ်ဢမ်ႇပၼ်ႁႅင်း ၼႂ်းပုတ်ႉထသႃႇသၼႃႇ ၶဝ်လႆႈႁၢမ်ႈဝႆႉထႅင်ႈၶေႃႈၼိုင်ႈ ပုၼ်ႈတႃႇၵူၼ်းဢၼ်မီးၼႃႈႁိူၼ်းလႄႈ မီး ႁႂ်ႈလႆႈငိူင်ႉဝႄႈလွင်ႈႁွမ်းသွင်။ မိူဝ်ႈၼႆႉပဵၼ်ဝၼ်းဢၼ်ႁဝ်းတေလႆႈငိူင်ႉဝႄႈလွင်ႈဢမ်ႇလီ ပေႃးၸိူင်ႉၼၼ် ၵၢၼ်ႁဵတ်းၸေႃႇဝူတ်ႈၵၢမ်ႇ လၢႆလွင်ႈ ဢမ်ႇဝႃႈၸိူင်ႉႁိုဝ်ၵေႃႈ တေလႆႈငိူင်ႉဝႄႈႁႂ်ႈမူတ်း ၼႂ်းလွင်ႈယုမ်ႇဢၼ်လီၶဝ်ႈၸႂ်ၵေႃႈ ပဵၼ်သင်ႁဝ်းမီးလွင်ႈႁွမ်းသွင် ၼႂ်းဝၼ်းသိၼ် တေႁဵတ်းႁႂ်ႈၶုၼ်ၽီဢၼ်ပႂ်ႉၸပ်းတူဝ်ႁဝ်း မီးဢႃႇၼႃႇယွမ်းလူင်း တေႁဵတ်းႁႂ်ႈၵၢၼ်လိုပ်ႈႁေႃႈလွင်ႈႁၢႆႉဢၼ်ၶဝ်ႈမႃးႁႃႁဝ်းၼၼ်ႉ ပဵၼ်ၵႂႃႇလႆႈယၢပ်ႇ။ ၽွၼ်းဢၼ်တေၸွမ်းမႃးၵေႃႈ ပဵၼ်ႁဝ်းတေၸၢင်ႈထူပ်းလွင်ႈဢမ်ႇလီၶဝ်ႈမႃးၼႂ်းၸၢတ်ႈပၢၼ်ၵေႃႈပဵၼ်လႆႈ။ ၼႂ်းဝၼ်းသိၼ် ၽႂ်ဢၼ်ၶႂ်ႈမီးလုၵ်ႈၵေႃႈ ႁႂ်ႈငိူင်ႉဝႄႈ။ ငိူင်ႉဝႄႈဢီႈသင် ၵႂၢမ်းတွပ်ႇၵေႃႈပဵၼ် ငိူင်ႉဝႄႈလွင်ႈႁွမ်းသွင်ၼႆႉလႄႈ ယွၼ်ႉမိူဝ်ႈၼႆႉပဵၼ်ဝၼ်းဢၼ်ဢမ်ႇထုၵ်ႇလီပၼ်လုၵ်ႈဢွၼ်ႇ မႃးတႄႇ ဢၼ်တႄႉမႃးၵိူတ်ႇၵေႃႈတေဢမ်ႇလီ။ ၼိုင်ႈ သင်ၽႂ်မုင်ႈမွင်းၶႂ်ႈမီးလုၵ်ႈဢၼ်လီ မိူဝ်ႈမႄႈၼၢင်းပႃးတွင်ႉယဝ်ႉၵေႃႈ ႁႂ်ႈပႃးမႄႈၼၢင်းၵႂႃႇဝႆႈၽြႃးလႄႈ ၵိၼ်ၼမ်ႉမုၼ်း မီးလွင်ႈယုမ်ႇယမ်ဝႃႈ တေႁဵတ်းႁႂ်ႈလုၵ်ႈဢွၼ်ႇ ဝႃႈငၢႆႈထွမ်ႇၵႂၢမ်း။ ၶေႃႈႁၢမ်ႈထႅင်ႈလွင်ႈၼိုင်ႈ ပုၼ်ႈတႃႇၵူၼ်းဢၼ်ၶႂ်ႈမီးလုၵ်ႈၵေႃႈပဵၼ် ႁၢမ်ႈမီးလွင်ႈႁွမ်းသွင်ၼႂ်းလိူၼ် 10 ယွၼ်ႉလိူၼ် 10 ၼႆႉပဵၼ်လိူၼ်ဢၼ်ၶဝ်တေပွႆႇပိၵ်ႈတႃႇဢွၵ်ႇမႃး။ သင်ၽႂ်လိုမ်းၵႂႃႇမီးလွင်ႈႁွမ်းသွင်သေ ၸပ်းလုၵ်ႈၼႂ်းလိူၼ်ၼႆႉၵေႃႈ တေၵၢမ်ႇႁၢႆႉယဝ်ႉ ပိၵ်ႈတႃႇတေၸၢင်ႈမႃးၵိူတ်ႇလႆႈ။ ႁၢမ်ႈၵူႈလွင်ႈလွင်ႈဢၼ်ႁဝ်းလႆႈလၢတ်ႈမႃးလိူဝ်သေၼၼ်ႉၵေႃႈ တေပဵၼ်လွင်ႈယုမ်ႇယမ်ၵူၼ်းမိူဝ်ႈၵွၼ်ႇ ဢၼ်ၼၼ်ႉတေၸၢင်ႈႁႃလူဢၢၼ်ႇလႆႈၸွမ်းပပ်ႉလိၵ်ႈၵူႈတီႈတီႈ။ ပေႃးလၢတ်ႈငၢႆႈငၢႆႈ ဝၼ်းသိၼ်ၵေႃႈပဵၼ်ဝၼ်းဢၼ်ႁဝ်းတေလႆႈငိူင်ႉဝႄႈလွင်ႈႁၢႆႉ ဝႆႉၸႂ်ၸိုၼ်ႈသႂ် ပေႃးၸဝ်ႈႁႂ်ႈၸွမ်းပိူင်ပုတ်ႉထသႃႇသၼႃႇၼၼ်ႉၵူၺ်းၶႃႈ။ ၽူႈႁပ်ႉထွမ်ႇတင်းသဵင်ႈၶႃႈ လွင်ႈယုမ်ႇဢၼ်ဝႃႈမႃးတင်းမူတ်းၼၼ်ႉ တေပဵၼ်လွင်ႈတႄႉႁိုဝ် ဢမ်ႇၸႂ်ႈၸိူင်ႉႁိုဝ်။ ပုတ်ႉထၸဝ်ႈလႆႈႁေႃးဝႆႉဝႃႈ ယုမ်ႇမူတ်းၵေႃႈပဵၼ်ဝူတ်ႈ ဢမ်ႇယုမ်ႇၵေႃႈပဵၼ်ဝူတ်ႈ။ ၸဝ်ႈၸင်ႇႁႂ်ႈႁဝ်းယုမ်ႇ 50% ၶိုၼ်ႈၵႂႃႇၽၢႆႇၼိူဝ်။ ဝၢႆးသေၼၼ်ႉ ႁႂ်ႈၸႂ်ႉၵၢင်ၸႂ်လႄႈ လွင်ႈတူဝ်ထူပ်း ထတ်းတူၺ်းႁင်းၽႂ်မၼ်းသေၵမ်းၶႃႈ။ ဝီႇတီႇဢူဝ်ႇႁူဝ်ၼႆႉ သင်ၽႂ်ၵူတ်းလၢႆႉ ၵူတ်းသပ်ႉသၶရၢႆႉ လႄႈ ၵူတ်းသျႄး လွင်ႈၼႆႉ ပုၼ်ႈတႃႇတေပဵၼ်ၶူဝ်ပၼ်ပိူၼ်ႈ ယွၼ်းႁႂ်ႈမီးသူးလၢပ်ႈလႆၶဝ်ႈမႃး ဢမ်ႇၶၢတ်ႇသေၵမ်းၶႃႈ။ မႂ်ႇသုင်ၶႃႈ။